မႂ်ႇသုင်ၶႃႈပီႈၼွင်ႉ မိူဝ်ႈၼႆႉၵေႃႈ ၶႃႈတေမႃးတူၺ်းဝႃႈ တႆးၵေႃႉၼႂ်းဢူႇၼႆႉ ၶဝ်ႁဵတ်းၵၢၼ် ၵေႃႉလႂ်ၵေႃႉလႂ် ၶဝ်ႁဵတ်းၵၢၼ်ဢီႈသင်လၢႆၼႆၶႃႈၼေႃႈ။ မိူဝ်ႈၼႆႉ ႁဝ်းတူၺ်း ႁဝ်းထၢမ်ၸွမ်းၵၼ်ၶႃႈ ဝႃႈၶဝ်ႁဵတ်းၵၢၼ်ဢီႈသင်လၢႆၶႃႈၼေႃႈ။ ၼႆႉ ဢၼ်ၼႆႉတႄႉ ၶႃႈႁဝ်းၸွင်ႇၵေႃႈယၢဝ်းၶႃႈၼႆႉ လူတ်ႉႁူၵ်းလေႃႉၶႃႈၼႃႇ။ ဢေႃႈ ဝီႇတီႇဢူဝ်ႇၼႆႉ ဝၼ်းသွင်ဝၼ်း ၶႂ်ႈမႃးလူင်းၶႃႈၼႃႇ။ ၼႆႉၶႃႈ ၼႆႉပဵၼ်ၵွင်ႈဢႃႈ။ ပီႈၸၢႆးႁဵတ်းသင်ၶႃႈ ပီႈၸၢႆးႁဝ်း။ ဢေႃႈ ၼႆႉတႄႉ ၶတ်းၽႃသုပ်ႇဢေႃႈၼႆႉ ပဵၼ်သိူဝ်ႈသုပ်ႇၶႃႈ လုၵ်ႈသုပ်ႇၼႆႉၶႃႈၼႆႉ။ ဢေႃႈ ယင်းတိုၼ်းၼႃႈတႃၽွင်ႈၶႃႈလူး။ ၶႂ်ႈလေႃႇဝႆႉၶႃႈၼႃႇ ၵေႃႉၼႆႉၼႃႇ။ ၼႆႉၼႆႉ ၼႆႉၸၵ်းၵေႃႉၶႃႈၼႆႉ ၼႆႉမႃးၶတ်း ၽႃသုပ်ႇၶႃႈၼႆႉ တႅၵ်ႇၶႃႈၼႆႉ။ ႁႂ်ႈပီႈၸၢႆးၶဝ်ၼႆႉၶႃႈၼႆႉ ဝီႇတီႇဢူဝ်ႇတႄႉ ဝၼ်းသွင်ဝၼ်း ၶႂ်ႈမႃးလူင်းပၼ်ၶႃႈၼႃႇ လၢႆးလဢဵတ်ႇၵူဝ်ယွႆႈၼႆႉ တႄႇမိူဝ်ႈလဵဝ်တႄႉ ဢဝ်ဝႃႈမၼ်းပဵၼ်သင်ၶႃႈၼႃႇ ၼႆၶႃႈလူး။ ပီႈၸၢႆးၵေႃႈ ငၢႆႈငၢႆႈၶႃႈၼႃႇ တူဝ်ၼႆႉၵေႃႈ လႆႈတွင်းငၢႆႈၶႃႈၼႆႉ။ ဢေႃႈ ပိူၼ်ႈၶတ်းၼႆႉ ငၢႆႈ တႄႇမိူဝ်ႈယုၵ်ႉသႂ်ႇၼႆႉ ၶယၢပ်ႇမႅၼ်ႈၵေႃႈ ၶိုဝ်းပိူၼ်ႈလႆႈ ၶႂ်ႈပိူၼ်ႈယွႆႈဢေႃႈၶႃႈၼႆႉ။ ၶိုဝ်းပိူၼ်ႈလႆႈ ၶႂ်ႈပိူၼ်ႈယွႆႈၶဝ်ဢႃႈ လႆႈ ၽတ်ႉလူမ်းၵေႃႈ ၶဝ်ႈမႃးထိုင်ၶႃႈ။ ဢၼ်ၼႆႉၵေႃႈ ႁဵတ်းၵၢၼ်ၵၼ်ၼႆၶႃႈၼႆႉ ၶဝ်ႁဵတ်းၸွမ်းၵၼ်ၶႃႈ ၼႄႇ ဢၼ်ၼႆႉ ၶဝ်ယၢင်ႇၵၼ်ၼႆၶႃႈၼႆႉ မီးတေလႆႈသႂ်ႇၵၼ်ၼႆႉ ဝီႇတီႇဢူဝ်ႇၼႆႉ ပၢင်လင်မႃး ၶႂ်ႈမႃးလၢတ်ႈၼႆၶႃႈၼႃႇ။ ဝၼ်းသွင်ဝၼ်းၼႆႉ ၶႂ်ႈမႃးလူင်းၼႂ်းဝီႇတီႇဢူဝ်ႇ ၶွင်ႁူဝ်ယွႆႈၶႃႈၼႃႇ။ ၶႃႈ တူၺ်းယင်းၶႃႈ ၼႄႇ တၢင်းလင်မီးယင်းၵေႃႉၶႃႈ တၢင်းပုၼ်ႉမီးယင်းၵေႃႉၶႃႈ။ ၸွမ်းတူၺ်းမႃးၶႃႈ ဝႃႈႁဵတ်းဢီႈသင်လူးၶႃႈၼႃႇ ႁူၵ်းလေႃႉၵၼ်ၼၼ်ႉၵေႃႈ ၼႆႉၶႃႈ ပီႈၸၢႆးသူမ်ႁဝ်းယူႇပုၼ်ႉၶႃႈ ဝၢင်းႁဵတ်းသင်ႁဝ်းတူၺ်းၶႃႈ ဢလူဝ်း တူၺ်းၶႃႈလူး ၽူၵ်ႉပီႈၸၢႆးဝႃႈ တၢင်းၵႂႃႇၵေႃႈ ဝႃႈတၢင်းၶိုၼ်ႈမိူင်းၽီၶႃႈၼႆႉ ဢလူဝ်း ပီႈၸၢႆးဝႃႈ ယၢင်ႇၵႂႃႇၶႃႈ ပီႈၸၢႆးသူမ်ႁဝ်း။ ဢေႃႈၶႃႈ။ ႁဵတ်းသင်ၶႃႈလႃႇၼႆႉ။ လၢႆးသၢႆၾႆးၶဝ်ဢႃႈ။ လၢႆးသၢႆၾႆးၶဝ်ၼႆႉ တူၺ်းၶႃႈလူး။ ဢေႃႈ မီးၵၢၼ်မီးငၢၼ်းၼႃႇ။ တူၺ်းၶႃႈၼႃႇ တူၺ်းၶႃႈလူး။ ယႃႇပၼ်ၶႃႈၼႄႇ။ ဢလူဝ်း မၼ်းပဵၼ်သင်ၶႃႈၼႆႉႁႃႉ။ သၢႆၾႆးၶၢတ်ႇၶဝ်ဢႃႈ။ ၾႆးၶၢတ်ႇဝႃႈၼႄႇ။ လႆႈဝႃႈ ၼႆႉၶႃႈ ပီႈၸၢႆးၶႃႈၼႃႇ။ ပုၼ်ႉယွမ်းၸိူင်ႉၼႆၶႃႈၼႆႉ။ ဢေႃႈ ၼႄႇ ၼႆႉၶႃႈ ၵေႃႈပဵၼ်ပီႈၸၢႆးသူမ်ႁဝ်းၼႃႇ ယွၼ်းတူၺ်းၼႃႈတူၺ်းတႃဢိတ်းၶႃႈလူး။ ဢၢႆႈ လေႃႇၼႃႇၶႃႈၼႃႇ။ ၽႂ်သူၼ်ၸႂ်ၵေႃႈ ၵႃႈလဵဝ်ၵေႃႈ ထိင်းဝႆႉထူဝ်းဝႆႉၵွၼ်ႇၼႃႇ။ ၵူၼ်းမီးဢမ်ႇလၢႆၵေႃႈ ႁႃၵၢၼ်မၼ်းၵၼ်ထႅင်ႈၼႃႇ။ ႁူၵ်းလေႃႉၵေႃႈဝႃႈလႄႈ ယႃႉသၢႆၾႆးဢႃႈ ပီႈၸၢႆးဝႃႈၼႆၵေႃႈ မီးတၢင်းပုၼ်ႉယင်းၵေႃႉၶႃႈ ၼၼ်ႉတူဝ်ယႂ်ႇၶႃႈၼႃႇ ၵေႃႈဝႃႈသမ်ၽၢတ်ႇတူၺ်းၶႃႈလူး ၼႆႉၶႃႈလူး မီးၵူတ်ႇလဵၼ်ႈၼႆႉၼႆႉ တူၺ်းၵွၼ်ႇၼႃႇ ၵေႃႈဝႃႈမၼ်းပဵၼ်ယၢင်ႇၼႆ မၼ်းတေႁဵတ်း မၼ်းႁဵတ်းဢၼ်ၼႆ မၼ်းၵေႃႈၼႃႇ မီးယူႇသီႇႁႃႈၵေႃႉၶႃႈၼႃႇ မိူဝ်ႈၼႆႉ ၼႂ်းဢူႇၼႆႉ ၼႄႇ ၼႆႉၵေႃႈ ၸၢႆးမူၶဝ်ဢႃႈၼႆႉ ၸၢႆးမူ ၸၢႆးမူ ဢီႈသင်ၶႃႈလႃႇၼႆႉ။ ဢေႃႈ မိူဝ်ႈၼႆႉ လၢင်ႉလုၵ်ႈပိုၼ်ၽဝ်းလွႆးၶဝ်ဢႃႈ။ ၼႄႇ ၼႆႉၵေႃႈ ၸၢင်ႈၵေႃႉၶႃႈ ၸၢင်ႈၶဝ် ၼႄႇၶႃႈတႄႉ လၢင်ႉလုၵ်ႈပိုၼ်ၶဝ်ဢႃႈၼႆႉ ၽဝ်းလွႆး ၽဝ်းလွႆးၶဝ်ဢႃႈ ၽဝ်းၵႃႈလူၼ်ႉယမ်ၵေႃႈ သႂ်ႇလႄႈ မိူင်းထႆးမိူဝ်ႈၼႆႉၶႃႈၼႆႉ။ မိူဝ်ႈၼႆႉၵေႃႈ လုၵ်ႈပိုၼ်ၵွႆၶႃႈၼႆႉ မိူဝ်ႈၼႆႉ။ ဢေႃႈ ၵေႃႈ ၶႂ်ႈမီးႁွႆးဢႃႈၼေႃႈ။ ၶႂ်ႈမီးႁွႆးၶဝ်ၼႆႉ။ တၢင်းတီႈလီ လီပဵၼ်ၼေႃႈၶႃႈၼႃႈ။ လီပဵၼ်ၼေႃႈၶႃႈၼႃႈ။ လၢင်ႉလၢင်ႉၵေႃႈ ၵေႃႈဢမ်ႇလီၵေႃႈပဵၼ် ဢမ်ႇလီၵေႃႈ ဢၢတ်ႇၸရူၺ်းပၼ်ပိူၼ်ႈထႅင်ႈၶႃႈၼႃႈ။ ၼႆႉၵေႃႈ ႁဵတ်းၼႆၶႃႈၼႆႉ ၼႆႉၶႃႈ။ ၼႆႉပဵၼ်တီႈၸၢႆးမူႁဝ်းႁဵတ်းၵၢၼ်ၼႆႉၶႃႈၼႆႉ။ ၼႆႉ ပေႃးႁူၵ်းပေႃးႁႃႈမဵဝ်းၶႃႈၼႆႉ။ ဢူဝ်ႈ မီးတၢင်းပုၼ်ႉယင်းၵေႃႉၶႃႈ။ ၼႄႈ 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 ၼၼ်ႉတိၵ်းၸေးၸၢၼ်းၶႃႈ တူၺ်းဝၢင်းႁဵင် ၸေးၸၢၼ်းမိူၼ်ႁိုဝ်မိူၼ်ႁိုဝ်ၽွင်ႈဢႃႈ တူၺ်းဝၢင်းၶႃႈ။ ၼႄႈ တၢင်းၵေႃႉၶႃႈ ၼၼ်ႉၶႃႈ ႁဵင်မူႇၶႃႈၼႆႉ ၵွင်ႉငႅင်ႉၵွင်ႉငႅင်ႉၵၼ်ၼႆႉၶႃႈၼႆႉ။ မႄႈတူႉႁဵင်ၶႃႈၼႆႉ။ ၸေးၸၢၼ်းဢႃႈ။ ၸေးၸၢၼ်းၼေႃႈ။ ဢိူဝ်ႈ ၼႆႉၶႃႈ သင်ႇၸေးၸၢၼ်းၼေႃႈၼႆႉ။ ၽူႈပဵၵ်ႇၶိုၼ်းသၼ်ႇသၼ်ႇၼႃႇ ပေႃးပီႈၼွင်ႉၵေႃႈ လႆႈတူၺ်းၶလိပ်ႉဝီႇတီႇဢူဝ်ႇ ၶႂ်ႈႁဵတ်းဝႆႉၵေႃႈ ၵေႃႈတူၺ်းလႆႈၶႃႈၼႃႇ ပီႈၼွင်ႉၼႃႇ။ ဝႃႈႁဵတ်းလႆႈတွင်းၸေးၸၢၼ်းၼႃႇ။ လႄႈၵေႃႈ လႆႈတူၺ်းၵေႃႈ ၸေးၸၢၼ်းၼႃႇ။ လုၵ်ႈပီႈၼႃႇ လုၵ်ႈပီႈၼင်ႈလၢတ်ႈထူဝ်းရသပ်းၵၼ်တင်းပုၼ်ႉၶႃႈၼႃႇ။ ဢဝ်ၸေးၸၢၼ်းၼႃႇၶႃႈ။ ၸွမ်းၸိူဝ်းၼႆႉၶႃႈ မီးယူႇသီႇႁႃႈၵေႃႉ သၢမ်သီႇႁႃႈၵေႃႉ ၸိူဝ်းၼႆႉၶႃႈ ႁဵတ်းၵၢၼ်ၼၼ်ႉၼႃႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။